ဢဝ် မႂ်ႇသုင်ၶႃႈ ၵူႈၵေႃႉ။ မိူဝ်ႈၼႆႉၵေႃႈ ၶၢဝ်ႇၵေႃႈ မီးသင်တၢင်းလင်ၶႃႈ ဝၼ်းၼႆႉ ၶၢဝ်ႇလိၼ်ၼႆႉ ၼႆႉၵေႃႈ ၵႂႃႇႁၼ်ၶၢဝ်ႇ ပွတ်းပွတ်းတွၼ်ႈတွၼ်ႈ မိူဝ်ႈၵႆႈ ၸုမ်း SSPP ပႃႇတီႇမႂ်ႇသုင်ၸိုင်ႈတႆး သိုၵ်းတႆးပွတ်းႁွင်ႇ ႁဝ်းၶႃႈ လႆႈသွၼ်ၵၢၼ်ႁဵၼ်းၵၢၼ်သွၼ်သေ ၼႄပိုၼ်ႉႁူႉပၢႆးႁၼ် ၵဵဝ်ႇၵပ်းလူၺ်ႈလွင်ႈၽႅၼ်ႇလိၼ်မိူင်းတႆး ပုင်ႇႁၢင်ႈ ၽၢင်ႁၢင်ႈမႄႈပုင်ႇၽႅၼ်ႇလိၼ်မိူင်းတႆး ၵႂၢင်ႈမွၵ်ႈၵႃႈႁိုဝ် ထိုင်တီႈလႂ်လၢႆလၢႆ ၶွပ်ႇလႅၼ်မၼ်းၼႆၶႃႈၼေႃႈ။ ဢွၼ်ၼႄတင်းလုၵ်ႈႁဵၼ်း လုၵ်ႈႁဵၼ်းတပ်ႉသိုၵ်းမႂ်ႇ ၼႂ်းပႃႇတီႇမႂ်ႇသုင်ၸိုင်ႈတႆးၼႆၶႃႈၼေႃႈ ၼႂ်းတၢင်းလင်ၶႃႈ။ ၶႂ်ႈၶၢဝ်ႇ ၶႂ်ႈမႃးထၢမ်ဝႃႈ ၸႂ်ႈ ႁၢင်ႈမႄႈပုင်ႇ ႁၢင်ႈၽႅၼ်ႇလိၼ် တပ်ႉသိုၵ်းၸိုင်ႈတႆးႁဝ်း ၼႂ်းမိူင်းတႆးပတ်းပိုၼ်ႉ ဢမ်ႇဝႃႈပဵၼ်ပွတ်းႁွင်ႇပွတ်းၸၢၼ်း တင်ႈတႄႇဢဝ် ၼႄၸပ်းမိူင်းထႆးလႄႈ တေႃႇပေႃးထိုင်ၼႄၸပ်းမိူင်းၶႄႇၼႆၶႃႈၼေႃႈ။ မၼ်းၼမ်တႄႉတႄႉ မၼ်းၵႂၢင်ႈတႄႉတႄႉ။ ၵူၺ်းၵႃႈဝႃႈ ၶႃႈၶႂ်ႈထၢမ်ဝႃႈ ႁဵၼ်းႁူႉၵႂႃႇ ႁဝ်းၶႃႈႁူႉမႃးႁိုင်ယဝ်ႉ လွင်ႈဝႃႈ ၽၢင်ႁၢင်ႈၽႅၼ်ႇလိၼ်မႄႈပုင်ႇ မၼ်းၵႂၢင်ႈမွၵ်ႈၵႃႈႁိုဝ်။ ၵူၺ်းၵႃႈ မိူဝ်ႈလဵဝ်သမ်ႉ ႁဝ်းၶႃႈသမ်ႉ ဢုပ်ႉပိူင်ႇလႆႈမွၵ်ႈၵႃႈႁိုဝ်ယဝ်ႉလႃႇ၊ ႁဝ်းယိပ်းၵမ်လႆႈၵႃႈႁိုဝ်ယဝ်ႉလႃႇ ဢၼ်ၼႂ်းၽၢင်ႁၢင်ႈမႄႈပုင်ႇၼၼ်ႉ ႁၢင်ႈၽႅၼ်ႇလိၼ်မိူင်းတႆးႁဝ်းၼၼ်ႉ ႁဝ်းၶႃႈမႃးသွၼ်လုၵ်ႈဢွၼ်ႇ ႁဵၼ်းဢၼ်မႂ်ႇၼႆႉၵေႃႈ တွင်ႈတေသမ်ႉတေသုမ်းၶၢဝ်းယၢမ်းၵူၺ်းႁိုဝ်။ ဢမ်ႇၼၼ်ၵေႃႈ ႁဝ်းၶႃႈလူဝ်ႇလီဢၢႆ လုၵ်ႈဢွၼ်ႇႁဵၼ်းလုၼ်ႈမႂ်ႇ ၵၢပ်ႈပၢၼ်မႂ်ႇၼႆႉ သေၵွၼ်ႇ ၼေႃႈ။ ပေႃးၶဝ်ထၢမ်ဝႃႈ ႁဵတ်းသင်လႄႈ ပွတ်းႁွင်ႇ မိူင်းတႆးပွတ်းႁွင်ႇၼႆႉသမ်ႉ ႁဝ်းၶႃႈဢမ်ႇယိပ်းၵမ်လႆႈသေတီႈလႃႇၼႃႇ။ ႁဝ်းဢမ်ႇလႆႈတွပ်ႇၶဝ်ဝႃႈၸိူင်ႉႁိုဝ် ပဵၼ်ၸိူင်ႉၼႆၼေႃႈ။ လီဢၢႆလုၵ်ႈဢွၼ်ႇ ၵူၼ်းၵၢပ်ႈပၢၼ်မႂ်ႇမိူဝ်ႈလဵဝ်ၼႆႉ လုၵ်ႈဢွၼ်ႇၵူၼ်းတႆးႁဝ်းၶႃႈ ၵၢပ်ႈပၢၼ်မႂ်ႇမိူဝ်ႈလဵဝ်ၼႆႉ လႅတ်းသႅဝ်းၽႂ်းၽၢႆၵူႈၵေႃႉ။ ၵူၺ်းၵႃႈ ၽူႈဢွၼ်ႁူဝ်မၼ်း ဢမ်ႇႁဵတ်းပဵၼ်လႆႈ တႃႇၸၢဝ်းၶိူဝ်းတႆး ဢမ်ႇႁဵတ်းပၼ် ပဵၼ်လႆႈ တႃႇၵူၼ်းမိူင်းတႆး မိူင်းတႆးပွတ်းႁွင်ႇ မိူင်းတႆးႁဝ်းၶႃႈ ၵႂၢင်ႈၼမ် ဢမ်ႇယိပ်းၵမ်လႆႈသေတီႈ ဢမ်ႇမီးတီႈလႂ် ဢၼ်ဝႃႈ ၸိူဝ်ႉၶိူဝ်းတႆး မိူင်းတႆးႁဝ်းၶႃႈ ၸႅတ်ႈၸႅတ်ႈ ဢၼ်ယိပ်းၵမ်ယူႇ တဵမ်မႆႉတဵမ်မိုဝ်းၼႆၶႃႈၼေႃႈ။ တဵမ်ယူႇၼႂ်းမိုဝ်းႁဝ်းၶႃႈၼၼ်ႉ မီးတီႈလႂ်ၶႃႈ။ မိူဝ်ႈလဵဝ်ၼႆႉ ဢမ်ႇၸႂ်ႈလႆႈဝႃႈ ထၢင်ႇလဵၵ်ႉ မၼ်းပဵၼ်မႃး